မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ဢိင်ဢဝ်မိူဝ်ႈၼႆႉ ပဵၼ်ဝၼ်းပီမႂ်ႇၼႆလႄႈ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈမႃးတွင်ႈထၢမ် ႁူဝ်ပဝ်ႈၵေႃလိၵ်ႈလၢႆး တီႈဝဵင်းၵဵင်းမႂ်ႇ ၵဵဝ်ႇလူၺ်ႈလွင်ႈပီမႂ်ႇတႆးပီၼႆႉ လႆႈႁဵတ်းၸတ်းႁဵတ်းဢီႈသင်လၢႆလၢႆ ၸိူင်ႉၼႆၶႃႈဢေႃႈ။ မႂ်ႇသုင်ၶႃႈ ႁူဝ်ပဝ်ႈၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ၶႂ်ႈႁၼ်တွင်ႈထၢမ်တူၺ်းလွင်ႈဝႃႈ ဢၼ်ပီမႂ်ႇတႆးပီၼႆႉၼႆၶႃႈၼႃႇၼေႃႈ ယူႇတီႈဝဵင်းၵဵင်းမႂ်ႇသေၵေႃႈ ၽၢႆႇၵေႃလိၵ်ႈလၢႆးၶဝ်ၵႃႈၼႆႉ လႆႈၸတ်းႁဵတ်းၸိူင်ႉႁိုဝ်လၢႆလၢႆၽွင်ႈၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းလွင်ႈပီမႂ်ႇတႆးပီၼႆႉၼေႃႈ မၼ်းၵေႃႈတင်းပီၵၢႆ ပီၼႆႉ ပီ ယွၼ်ႉပိူဝ်ႈဝႃႈ တၢင်းပဵၼ် ရူၵ်ႈၶူဝ်ႇဝိတ်ႉ 19 ၼႆႉ ႁၢႆႉႁႅင်းႁႂ်ႈလႄႈ ၵေႃႈလၢႆတီႈလၢႆလႂ်ၵေႃႈ မႆႈၸႂ်ၸွမ်း ၸိူဝ်းတၢင်းပဵၼ်ၼႆႉ ၸၢင်ႈတိတ်းၵၼ်ငၢႆႈ ပေႃးၵူၼ်းၶွၼ်ႈၵမ်ႈၼမ် ယူႇၸမ်ၵၼ် ၽႂ်ဢမ်ႇႁူႉဝႃႈ ၽႂ်မီးတၢင်းပဵၼ်ဢၼ်ၼႆႉ ၵူၼ်းၵေႃႉပဵၼ်ၵေႃႈ မၼ်းၵေႃႈဢမ်ႇႁူႉဝႃႈမၼ်းမီးၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ႁဝ်းၶႃႈၵေႃႈလႆႈႁဵတ်းၸွမ်း ငဝ်းလၢႆးဢၼ်ပဵၼ်ယူႇၵူႈဝၼ်းၼႆႉ ၵေႃႈမိူၼ်ၸိူင်ႉမိူဝ်ႈဝႃး ႁဝ်းၶႃႈႁပ်ႉၸဵင်ၼေႃႈ ႁပ်ႉပီမႂ်ႇ ႁဝ်းႁပ်ႉပီမႂ်ႇၵေႃႈ ႁဝ်းၵေႃႈ ၼႂ်းၵူၼ်းၼုမ်ႇၼေႃႈ ၼွၵ်ႈလိူဝ်သေ ၵေႃလိၵ်ႈလၢႆး ၽိင်ႈငႄႈယဝ်ႉၵေႃႈ မၼ်းၵေႃႈမီးလၢႆလၢႆၸုမ်း ဢၼ်ႁဝ်းၶႃႈႁူမ်ႈငၢၼ်းၵၼ်မႃးၵူႈပီၵူႈပီ ဢမ်ႇဝႃႈၶႅၵ်ႇလီပၢင်ၸႃႉ ဢမ်ႇဝႃႈ ငၢၼ်းပွႆး ၽိင်ႈငႄႈ ႁိတ်ႈႁွႆးႁဝ်းၶႃႈၸိူဝ်းၼၼ်ႉ လႆႈႁူမ်ႈၵၼ်မႃးၸိူဝ်းၼၼ်ႉ မိူဝ်ႈၶမ်ႈဝႃးၼႆႉ ႁဝ်းၶႃႈၵေႃႈမႃးႁူမ်ႈမႃးၵုမ်ၵၼ် ၵေႃႈႁႄႉၵင်ႈ တင်းၸိူဝ်ႉရူၵ်ႈၸိူဝ်းၼႆႉ လႆႈၵူတ်ႇၼေႃႈ တၢင်းမႆႈၼႂ်းတူဝ် ယဝ်ႉၵေႃႈႁႂ်ႈ ပိတ်ႉသူပ်းတူမ်းပၢၵ်ႇၵၼ်ၼေႃႈ။ ဢၼ်ၼႆႉၼႆႉပဵၼ်ၵၢၼ်ႁႄႉၵင်ႈ ယဝ်ႉၵေႃႈႁဝ်းမႃးႁပ်ႉၸဵင် ႁပ်ႉပီမႂ်ႇၼႆႉ ႁဝ်းၶႃႈၵေႃႈမႃးတႆႈတဵၼ်း ယွၼ်းပွၼ်းပၼ် ႁႂ်ႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ လႄႈ မိူင်းတႆးႁဝ်းၶႃႈ လႆႈၵတ်းယဵၼ် ႁႂ်ႈယူႇလွတ်ႈပွတ်ႇၽႆး ယႃႇႁႂ်ႈမီးၽေး မီးတၢင်းၸဵပ်းတၢင်းမႆႈ တၢင်းၶႆႈတၢင်းပူၺ်ႇ ဢမ်ႇဝႃႈၽေးၶူဝ်ႇဝိတ်ႉ 19 လႄႈ သိုၵ်းသိူဝ် ဢၼ်လႆႈပၢႆႈလႆႈၼီယူႇၵူႈဝၼ်းၼႆႉလႄႈသင် ယဝ်ႉၵေႃႈ တင်းလူၵ်ႈပႃးၼေႃႈ တင်းလူၵ်ႈၵေႃႈ မိူၼ်ၼင်ႇ ဢမေႇရိၵၢၼ်ႇဝႃႈ ၶႄႇဝႃႈ ပေႃးပဵၼ်ပၢင်တိုၵ်း ပေႃးပဵၼ်ပွႆးတိုၵ်းမႃးၵေႃႈ မၼ်းၵေႃႈတုမ်ႉတိူဝ်ႉမိူင်းတႆး တုမ်ႉတိူဝ်ႉတင်းလူၵ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၵေႃႈ ယွၼ်းပွၼ်းဝႃႈ ယႃႇပေႁႂ်ႈမၼ်းပဵၼ်ၼေႃႈ သိုၵ်းပဵၼ်သိူဝ် ႁႂ်ႈၵူၼ်းႁဝ်းၶႃႈ လႆႈယူႇႁဵတ်းႁႃၵိၼ် ႁင်းၽႂ်ႁႂ်ႈမၼ်းလႆႈၶိုၼ်ႈယႂ်ႇမၢၵ်ႈမီးလီပဵၼ်ၼေႃႈ။ တေႃႈလဵဝ်ၵေႃႈ ပီမႂ်ႇၵေႃႈမႃးထိုင်ယဝ်ႉၶႃႈၼေႃႈ။ မိူဝ်ႈၼႆႉၵေႃႈ ပီ မိူဝ်ႈၼႆႉပီမႂ်ႇၼႃႇ။ ပီမႂ်ႇဝႃႈၼေႃႈ လႄႈၵေႃႈ ယူႇတီႈလုင်းႁဝ်းၶႃႈလူးၼေႃႈ ယူႇတီႈႁူဝ်ပဝ်ႈႁဝ်းၶႃႈသေ ၶႂ်ႈၽၢၵ်ႇထိုင်ၵူၼ်းမိူင်းတႆးႁဝ်းၶႃႈ ပီႈၼွင်ႉတႆးႁဝ်းၶႃႈ ၸိူင်ႉလႂ်လၢႆထႅင်ႈၽွင်ႈၶႃႈၼေႃႈ။ ဢၼ်ၼိုင်ႈၵေႃႈ ၶႂ်ႈၽၢၵ်ႇထိုင် ပီႈၼွင်ႉတႆးႁဝ်းၶႃႈ ၶမ်ႈဝႃးၼႆႉ ႁဝ်းၶႃႈၵေႃႈ ၼင်ႇၵႃႈႁဝ်းၶႃႈပွင်ပဵၼ်လႆႈ ႁဝ်းၶႃႈၵေႃႈ ႁဝ်းဢမ်ႇၸႂ်ႈမေႃယႃ ႁဝ်းဢမ်ႇၸၢင်ႈၵႂႃႇယႃပၼ်ၵူၺ်း ႁဝ်းၵေႃႈ ၵူၺ်းဝၼ်းပီမႂ်ႇၼႆႉၼႃႇ ႁဝ်းၵေႃႈယွၼ်းပွၼ်းပၼ်ႁႂ်ႈယူႇလီၵတ်းယဵၼ် ယႃႇပေႁႂ်ႈလႆႈမီးၶဵၼ်မီးၽႆး ႁႂ်ႈလႆႈၸဵဝ်းပူၼ်ႉဝႆးဝႆး ဢၼ်ပဵၼ်ယူႇဝၼ်းမိူဝ်ႈၼႆႉၵေႃႈ ၼႂ်းတင်ႈဢဝ်ပီ 2016 ၼႆႉၵႂႃႇ ႁႂ်ႈလႆႈယူႇလူမ်ၸႂ် ၵတ်းၸႂ် ယဵၼ်ၸႂ် လႆႈငမ်းငဝ်းယဵၼ် မိူၼ်ၵၼ်ၵူႈၵေႃႉ ၽဵင်ႇပဵင်းၵၼ်ၼႆ ႁဝ်းၶႃႈ မုင်ႈမွင်းၸိူင်ႉၼႆ။